မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လိၼ်ၵူၼ်ႇပင်းႁၢဝ်ႈႁႅင်း တီႈမိူင်းၶႄႇတီႈၼိုင်ႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ မီးၼၢင်းၵေႃႉၼိုင်ႈၼေႃႈ လႆႈၵေႃႉႁၵ်ႉပဵၼ်ၵူၼ်းၼွၵ်ႈမိူင်းၼႆႁေၵေႃႈ ၸတ်းႁဵတ်းပွႆးပၢင်ၶႅၵ်ႇၶိုၵ်ႉယႂ်ႇလူင် ဢဝ်ၵႂႃႇဢဝ်မႃးၶႃႈ ဢမ်ႇၸၢင်ႈဢဝ်ငိုၼ်းပၼ်ပိူၼ်ႈလႆႈၼႆႁေၵေႃႈ ထိုင်တီႈပေႃးပဵၼ်ၶၢဝ်ႇပဵၼ်ငၢဝ်းမႃးၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ တီႈမိူင်းထႆးၶႃႈၼေႃႈ မီးလွင်ႈမွပ်ႈယိုၼ်ႈဝတ်းဝႆႉပၼ်တီႈလုၵ်ႈဢွၼ်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မႃးထွမ်ႇၶၢဝ်ႇငၢဝ်းတီႈမိူင်းၶႄႇဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 17 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လိၼ်ၵူၼ်ႇပင်း တဵင်သႂ်ႇႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်းပဵၼ်လၢႆလင် ဢၼ်မီးဝႆႉယူႇတီႈႁိမ်းမႄႈၼမ်ႉဢူႉတဵင်း ၼႂ်းမိူင်းၶျူင်ႇၶျိင်ႇ တၢင်းပွတ်းၸဵင်ႇၸၢၼ်းဝၼ်းတူၵ်းမိူင်းၶႄႇ မိူဝ်ႈဝၼ်းထီႉ 17 တီႈပူၼ်ႉမႃး။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁိပ်ႈၼႅတ်ႈၸွမ်းႁႃတူဝ်ၵူၼ်းတီႈဢၼ်ၶၢင်ႉၶမ်ဝႆႉယူႇတီႈတႂ်ႈလိၼ်ၵူၼ်ႇပင်းတဵင်သႂ်ႇ ၸိူဝ်းၼၼ်ႉႁဵတ်းၼႆဢေႃႈ။ လွင်ႈတၢင်းပိူင်ပဵၼ်ၼၼ်ႉတႄႉၵေႃႈ မၼ်းပဵၼ်မိူဝ်ႈၵၢင်ၼႂ် 9 မူင်းပၢႆ 8 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၶႃႈ။ ဢွၼ်ၼႃႈၼၼ်ႉ မွၵ်ႈ 1 ၸူဝ်ႈမူင်းၼေႃႈ ၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ် မၢၵ်ႇႁိၼ်ၼႆႉ ၵိင်ႈလူင်းမႃးလၢႆၵွၼ်ႈၶႃႈ။ ၵေႃႈပၼ်ၾၢင်ႉထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈငိူင်ႉ မွၵ်ႈ 60 ၵေႃႉၸိူဝ်းၼႆႉၶႃႈ။ မိူဝ်ႈၽွင်းတီႈတိုၵ်ႉဢွၼ်ၵၼ်ငိူင်ႉလႅၼ်ႈပၢႆႈယူႇၼၼ်ႉၵေႃႈ လႆႈမီးမၢၵ်ႇႁိၼ်လူင်ၵူၼ်ႇပင်းလူင်းမႃး ၼင်ႇႁၢဝ်ႈႁႅင်းၶႃႈ။ ၵေႃႈႁဵတ်းႁႂ်ႈၵူၼ်း မၢင်ၸိူဝ်းဢၼ်တီႈလႅၼ်ႈပၢႆႈဢမ်ႇလွတ်ႈၼႆႉၶႃႈၼႃႇ ၵေႃႈထုၵ်ႇၺႃးလိၼ်မၢၵ်ႇႁိၼ်ဝႃႈၸိူဝ်းၼႆႉၼႆ တဵင်သႂ်ႇဝႆႉႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်ဢဵၼ်ႁႅင်း မွၵ်ႈ 100 ၵေႃႉၼႆႉ လူင်းပိုၼ်ႉတီႈၸွႆႈထႅမ်ၵမ်းလဵဝ်။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးလွင်ႈၵပ်းသၢၼ်ယွၼ်းဢဵၼ်ႁႅင်းထႅင်ႈ 200 ပၢႆၶႃႈ။ ပယီႈၵေႃႈသူင်ႇမႃးပႃး ဢၼ်ပဵၼ်ၵႃးၶႄၾႆးၼႆႉသေ 19 လမ်းၼႆဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶတ်းၸႂ်ၸွမ်းႁႃ ၵူၼ်းတီႈဢၼ်ႁူပ်ႉထူပ်းၽေးႁေၵေႃႈ ၶၢင်ႉၶမ်ဝႆႉယူႇတီႈတႂ်ႈဢၼ်ၵူၼ်ႇပင်းတဵင်သႂ်ႇလႆႈၸိူဝ်းၼႆႉၼႆၶႃႈဢေႃႈ။ လွင်ႈၼႆႉ တေမီးလွင်ႈလူႉသုမ်းမွၵ်ႈႁိုဝ်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ႁဝ်းၶႃႈပႂ်ႉတူၺ်းလွင်ႈၶိုပ်ႈၼႃႈမၼ်းၵေႃႈထႅင်ႈၶႃႈၼေႃႈ။ မိူဝ်ႈဝႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်ႉဢွၼ်ၵၼ်ၸွမ်းႁႃတူဝ်ၵူၼ်းယူႇတိၵ်းတိၵ်းႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV လႄႈတင်း The Reporter တၢင်ႇဝႆႉၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ပွႆးပၢင်ၶႅၵ်ႇၸတ်းႁဵတ်းၶိုၵ်ႉယႂ်ႇလူင်ၼေႃႈ ၵူၺ်းၵႃႈဢဝ်ၵႂႃႇဢဝ်မႃးၼႆႉ ဢမ်ႇမီးငိုၼ်းပၼ်ၵႃႈပိူၼ်ႈလႆႈၼင်ႇတဵမ်ထူၼ်ႈႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 17 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးပွႆးပၢင်ၶႅၵ်ႇတီႈၼိုင်ႈၼႆၶႃႈဝႃႈၼႃႇ ၸတ်းႁဵတ်းတီႈၸႄႈဝဵင်းပၢၵ်ႇၶျွင်ႈ ၸႄႈတွၼ်ႈၼၶွၼ်းရၢတ်ႉၸသီႇမႃး မီးၸဝ်ႈသႅင်လၢၼ်ႉ ဢၼ်မီးၸိုဝ်ႈဝႃႈ ၶူဝ်းထွင်းတူဝ်ႉၸိၼ်း လႆႈဢဝ်တင်းသၢၵ်ႈသေႇလၵ်းထၢၼ်မၼ်းႁေၵေႃႈ ၶဝ်ႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ဝၢႆးလင်သေ ထုၵ်ႇၺႃးလုၵ်ႈၵႃႉသၢဝ်ၵေႃႉၼိုင်ႈ ၼၢင်းၵေႃႉၼိုင်ႈ ၸၢင်ႈႁႂ်ႈၵႂႃႇ ၶပ်းၶိုင်ႁဵတ်းပၼ်ပွႆးပၢင်ၶႅၵ်ႇ မိူၼ်ၸိူင်ႉဝႃႈ ၸတ်းပၼ်တၢင်းၵိၼ်တၢင်းယမ်ႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ လႆႈတူၵ်းလူင်းၵၼ် ၸတ်းတူဝ်ႉ ဢၼ်ပိူၼ်ႈႁွင်ႉဝႃႈ တၢင်းထႆးၶဝ်တေႁွင်ႉဝႃႈ တူဝ်ႉၸိၼ်းၼႆဢေႃႈ။ တၢင်းမိူင်းႁဝ်းၵေႃႈ လႅပ်ႈတေမီးယူႇၶႃႈၼႃႇ ၸိူင်ႉၼႆ။ တၢင်းပီႈၼွင်ႉႁဝ်းၶဝ် ပိူၼ်ႈႁွင်ႉဢီႈသင်ၶႃႈၼၼ်ႉ တီႈမၼ်းပဵၼ်တၢင်းၵိၼ်ၶႄႇ ပိူၼ်ႈႁဵတ်းပဵၼ်ၽိူၼ်လူင်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ၼိုင်ႈၽိူၼ်ၼႆႉၵေႃႈ တေမီးၵူၼ်းၼင်ႈၵိၼ်လၢႆၵေႃႉလၢႆၵေႃႉ ႁဵတ်းၼႆၼႃႇ။ ယဝ်ႉၵေႃႈ ပိူၼ်ႈဢဝ်တၢင်းၵိၼ်မႃးတမ်းမႃးတမ်းႁဵတ်းၼႆ။ တၢင်းပွတ်းတွၼ်ႈပီႈၼွင်ႉၶဝ် ပိူၼ်ႈႁွင်ႉသင် ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼေႃႈ။ ၶဝ်ၵေႃႈတူၵ်းလူင်းၵၼ်တင်းၼမ်မၼ်းၼႆႉ 130 ၽိူၼ်ဝႃႈ ႁေၵေႃႈဢဝ်ပႃး ဢၼ်ပဵၼ်ဝူင်းတွႆႇတိုင်ႈ ႁွင်ႉၵႂၢမ်းသႅင်သီသိင် ၸတ်းႁဵတ်းၼင်ႇၶိုၵ်ႉယႂ်ႇလူင် ႁဵတ်းၸိူင်ႉၼႆၵႂႃႇ။ ၵမ်းၼႆႉ တၢင်းသႅင်လၢၼ်ႉၶဝ်ၼႆႉၵေႃႈ လႆႈႁပ်ႉပၢၵ်ႇႁေ ၶပ်းၶိုင်ႁဵတ်းပၼ်ၵူႈမဵဝ်းမဵဝ်းၶႃႈၼေႃႈ ၸွမ်းၼင်ႇတီႈဢၼ်တူၵ်းလူင်းၵၼ်ဝႆႉယဝ်ႉၼၼ်ႉ ႁဵတ်းၸိူင်ႉၼႆဢေႃႈ။ ပိူဝ်ႈဝႃႈ ၶပ်းၶိုင်ႁဵတ်းပၼ်ယဝ်ႉၼေႃႈ ပွႆးပၢင်ၶႅၵ်ႇၵေႃႈ ၸတ်းႁဵတ်းယဝ်ႉၵႂႃႇယဝ်ႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ငိုၼ်းသမ်ႉဢမ်ႇလႆႈၶႃႈၼႃႇ။ ၶဝ်တူၵ်းလူင်းၵၼ်ဝႆႉ ငိုၼ်းၵႃႈၸႂ်ႉၸၢႆႇ တင်းသဵင်ႈတင်းမူတ်းၼႆႉ မၼ်းတေမႅၼ်ႈယူႇ 325,000 ၵူၺ်းဢၼ်လႆႈငိုၼ်းၼႆႉသမ်ႉ ၵူၺ်းမီး 130,000 ၵႃႈၼၼ်ႉၵူၺ်းၼႆၶႃႈ။ ၵိုတ်းထႅင်ႈယူႇမွၵ်ႈ 195,000 ၼၼ်ႉၼႃႇ။ ၵမ်းၼႆႉ တၢင်းၾၢႆႇၸဝ်ႈသႅင်လၢၼ်ႉၵေႃႈ ၶတ်းၸႂ်တိတ်းတေႃႇ ၵပ်းသိုပ်ႇၵႂႃႇၶႃႈၼႃႇ။ ၾၢႆႇၼၢင်းၼၼ်ႉၵေႃႈလၢတ်ႈဝႃႈ ၸဝ်ႈမၢဝ်ႇၾရင်ႇ ၸဝ်ႈမၢဝ်ႇၵူၼ်းၼွၵ်ႈမိူင်းၼႆႉ ဢမ်ႇလႆႈဢဝ်ငိုၼ်းၾၢၵ်ႇ ငိုၼ်းတၢင်ႇၽိူၼ်မၼ်း မႃးပၼ် ၸွမ်းၼင်ႇတီႈတူၵ်းလူင်းၵၼ်ဝႆႉဢေႃႈ။ ၵွပ်ႈၼၼ်လႄႈ ဢမ်ႇမီးငိုၼ်းပဵင်းပေႃး မႃးၸၢႆႇပၼ်ၵႃႈဢႃႇႁႃႇရတၢင်းၵိၼ်လႄႈ ၵႃႈဢၼ်ၶပ်းၶိုင်ပၼ်ပၢင်ပွႆး ၼႂ်းပွၵ်ႈၵမ်းၼႆႉၶႃႈ ၼႆဝႃႈ။ ၵမ်းၼၼ်ႉ ဢၼ်ပဵၼ်ၼၢင်းယိင်းသၢဝ်ၵေႃႉၼႆႉၵေႃႈ မီးလွင်ႈပႅၵ်ႇပႅၵ်ႇပိူင်ႈပိူင်ႈၵႂႃႇၶႃႈၼေႃႈ။ ပေႃးမိူၼ်ၸိူင်ႉဝႃႈ ထူဝ်းႁႃလႆႈၽွင်ႈ ဢမ်ႇလႆႈၽွင်ႈၼႆၼေႃႈ။ ယဝ်ႉၵေႃႈ ၸၢႆႇၵမ်းဢိတ်းၵမ်းဢွတ်းၼႆၵေႃႈ ၸၢႆႇယူႇ ၵူၺ်းၵႃႈမၼ်းပဵၼ် ဢီးဢွတ်းၵႃႈၼၼ်ႉၵူၺ်းဢႃႈၶႃႈ။ မၼ်းဢမ်ႇလႆႈ မၼ်းလႆႈတင်းမူတ်း ၸွမ်းၼင်ႇတီႈဢၼ်ၸဝ်ႈသႅင်ၸဝ်ႈလၢၼ်ႉၶဝ် လူဝ်ႇလႆႈလႆႈၼႆ ႁဵတ်းၸိူင်ႉၼႆၼၼ်ႉၼႃႇ။ ၸဝ်ႈသႅင်လၢၼ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းဢေႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းသိုဝ်ႉႁၢင်ႈႁႅၼ်းမႃးၼႆႉၵေႃႈ မၼ်းၵေႃႈလႆႈဢွၵ်ႇငိုၼ်းဝႆႉဢွၼ်တၢင်းဢၼ်ၼၼ်ႉၼႃႇ ၵႃႈၸႂ်ႉၸၢႆႇလၢႆၸိူဝ်ႉလၢႆမဵဝ်းဢႃႈ။ သင်ဝႃႈႁဵတ်းၸိူင်ႉၼႆႁေ မိူဝ်ႈဝႃႈတိတ်းတေႃႇၵပ်းသိုပ်ႇၵေႃႈ မၼ်းယွၼ်းငိုၼ်းယၢပ်ႇၼႆၵေႃႈ ၸဝ်ႈသႅင်လၢၼ်ႉၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ် ဢဝ်သၢၵ်ႈသေႇလၵ်းထၢၼ် ၶဝ်ႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼႆဢေႃႈ ႁႂ်ႈပၵ်းပိူင်မၢႆမီႈ ၶပ်းၶိုင်ၵၢၼ်ၵႂႃႇ။ ပေႃးယဝ်ႉၵေႃႈ ၶႂ်ႈဢဝ်လွင်ႈၼႆႉၼႆႉ ပၼ်ၾၢင်ႉတိူၼ်းထိုင်ပၼ် ၸဝ်ႈသႅင်ၸဝ်ႈလၢၼ်ႉ တီႈဢၼ်ႁပ်ႉႁဵတ်းပွႆးၸိူင်ႉၼႆ။ မၼ်းတေမီးၸဝ်ႈသႅင်ၸဝ်ႈလၢၼ်ႉ မၢင်သႅင်ၼႆႉ ပိူၼ်ႈတေႁပ်ႉၶပ်းၶိုင်ပၼ်ပွႆး ႁဵတ်းၸိူင်ႉၼႆၼေႃႈ။ ပေႃးဝႃႈပိူၼ်ႈႁဵတ်းပွႆးတီႈၼၼ်ႈတီႈၼၼ်ႈဢေႃႈၼႆ ႁႂ်ႈပိူၼ်ႈမႃးသင်ႇတၢင်းၵိၼ်တီႈၶဝ်ႁေ ၶဝ်ၵေႃႈၸတ်းပၼ်ပႃးၸိူင်ႉၼၼ်ၸိူင်ႉၼႆႁေ ႁဵတ်းၼႆၼၼ်ႉၼႃႇ။ ၵေႃႈၶႂ်ႈပၼ်ၾၢင်ႉထိုင်ပၼ် ႁႂ်ႈလႆႈတိူဝ်းၾၢင်ႉၵၼ်ၼႃႇ မိူဝ်းၼႃႈၼႆႉ မိူဝ်ႈတူၵ်းလူင်းၵေႃႈ ႁႂ်ႈလႆႈတူၵ်းလူင်း ႁဵတ်းလီၵိၼ်ၵႅၼ်ႇၵၼ်လီလီ ၼင်ႇႁိုဝ်တေဢမ်ႇၺႃးၸိူင်ႉၼႆၼႆဝႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မိူင်းထႆးၶႃႈ လႆႈမွပ်ႈဝတ်းဝႂ်ပၼ်လုၵ်ႈဢွၼ်ႇ 1800 ၵေႃႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈသူၼ်လူင် ရႃႇၸၽိုၵ်ႉ ၽိုတ်ႉသူၼ်လူၵ်ႈ ဝဵင်းၵဵင်းမႂ်ႇၶႃႈ ယူႇတီႈၽူႈယႂ်ႇၵူၼ်းလူင်ၾၢႆႇၽွင်းငမ်းၶႃႈၼေႃႈ ယဝ်ႉၵေႃႈ ၽူႈယႂ်ႇၵူၼ်းလူင်ၼႂ်းၸႄႈတွၼ်ႈၵဵင်းမႂ်ႇၶႃႈ ၵေႃႈလႆႈၸတ်းႁဵတ်းပၢင်မွပ်ႈဝတ်းဝႂ်ပၼ်လုၵ်ႈဢွၼ်ႇၼႆၶႃႈၼေႃႈ။ ပႃႈတႂ်ႈပၢႆးဝူၼ်ႉဢၼ်ဝႃႈ ႁွမ်းႁၵ်ႉႁွမ်းၸႂ် ၵႄႈၶႆသထႃႇၼ ၸီႇၶျဵင်းမႂ်ႇ ၼႆၶႃႈဢေႃႈ။ ၼႂ်းပၢင်ၼႆႉၵေႃႈ မီးၽူႈယႂ်ႇၵူၼ်းလူင် လၢႆပႃႈလၢႆၾၢႆႇ ၶဝ်ႈႁူမ်ႈၼႆၶႃႈ။ လွင်ႈတူင်ႉၼိုင်ဢၼ်ၼႆႉ မီးပဝ်ႉမၢႆပိူဝ်ႈတႃႇ ၵႄႈလိတ်ႈပၼ် လုၵ်ႈဢွၼ်ႇႁူင်းႁဵၼ်းၶႃႈၼေႃႈ တီႈဢၼ်မီးမၢႆတူဝ်ၸီႇ မၢႆၸီႇၼၼ်ႉၶႃႈၼႃႇ ပဵၼ်ၵူၼ်းတီႈဢၼ် မီးလွင်ႈၶွင်ႉၶမ် ပိူဝ်ႈတႃႇလႆႈႁပ်ႉ သုၼ်ႇလႆႈၶၼ်ႈပိုၼ်ႉထၢၼ် ဢမ်ႇဝႃႈတေပဵၼ်ၾၢႆႇပၢႆးပိင်ႇၺႃႇ ၾၢႆႇပၢႆးယူႇလီ လႄႈ တိုဝ်ႉတၢင်းပိူဝ်ႈတႃႇပူၵ်းပွင်တူဝ်ၸဝ်ႈၵဝ်ႇ ဝႃႈသင်ဝႃႈၸိူဝ်းၼႆႉႁဵတ်းၼႆၶႃႈ။ ၵေႃႈယူႇတီႈႁွင်ႈၵၢၼ်လူင်ၾၢႆႇၽွင်းငမ်း လႄႈ ႁွင်ႈၵၢၼ်လူင်ၾၢႆႇၵဵဝ်ႇၶွင်ႈၼႆႉၵေႃႈ လႆႈတူင်ႉၼိုင် ၼႂ်းပွၵ်ႈၵမ်းၼႆႉ ၸွႆႈၶပ်းၶိုင်ၶႃႈၼေႃႈ ပိူဝ်ႈတႃႇႁႂ်ႈလုၵ်ႈဢွၼ်ႇ လႆႈႁပ်ႉသုၼ်ႇႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ မီးလုၵ်ႈဢွၼ်ႇႁူင်းႁဵၼ်း ဢၼ်မီးဝႆႉမၢႆၼပ်ႉတူဝ်ၸီႇၼႆႉ 24,239 ၵေႃႉ ဢၼ်ၶပ်းၶိုင်ႁဵဝ်ႈၵေႃႈ လႆႈမၢႆတူဝ် 13 တူဝ် ၵႂႃႇယဝ်ႉ 1848 ၵေႃႉၼႆၶႃႈ။ ဢၼ်ၽိုၼ်လိၵ်ႈၽိုၼ်လၢႆး ဢမ်ႇပႆႇတဵမ်ထူၼ်ႈၼႆႉ သမ်ႉမီး 4016 ၵေႃႉ လႄႈ ဢၼ်တိုၵ်ႉယူႇၽွင်း တိုၵ်ႉၵူတ်ႇထတ်းယူႇထႅင်ႈ 18,875 ၵေႃႉ ႁဵတ်းၼႆဢေႃႈ။ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉတႄႉၵေႃႈ မီးလုၵ်ႈဢွၼ်ႇႁဵၼ်း ဢၼ်လႆႈႁပ်ႉလွင်ႈၵႄႈလိတ်ႈၵႄႈၶႆႁဵဝ်ႈၵေႃႈ လႆႈဝတ်းဝႂ်ယဝ်ႉၼၼ်ႉ 800 ၵေႃႉၶႃႈ။ ဢၼ်လုၵ်ႉမႃးၼႂ်းပိုၼ်ႉတီႈၸဵတ်းၸႄႈဝဵင်း မိူၼ်ၸိူင်ႉၼင်ႇ ၸႄႈဝဵင်းမိူင်းၵဵင်းမႂ်ႇ၊ မႄႈရိမ်း၊ ႁၢင်တူင်း၊ သႃလၽီး၊ လွႆသၵဵတ်း၊ သၼ်သၢႆး၊ သၼ်ၵမ်ႇပႅင်း ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈလုၵ်ႈဢွၼ်ႇၼႆႉၶႃႈ။ ၼႂ်းတိုဝ်ႉတၢင်းၼႆႉ ယူႇတီႈၽူႈယႂ်ႇၵူၼ်းလူင်ၾၢႆႇၽွင်းငမ်းၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းၶႃႈၼေႃႈဝႃႈ ႁႂ်ႈၽူႈမီးပုၼ်ႈၽွၼ်းၶဝ် ဢၼ်ၶပ်းၶိုင်ပၼ်လွင်ႈဝတ်းလွင်ႈဝႂ်ၸိူဝ်းၼႆႉၼႆႉ ႁႂ်ႈပၼ်သိူဝ်ႇဝိတ်ႉပေႃးရိၵၢၼ်လူၺ်ႈႁူဝ်ၸႂ် ယဝ်ႉၵေႃႈ ၶပ်းၶိုင်ႁဵတ်းၸွမ်းၼင်ႇပိုၼ်ႉထၢၼ်ၶေႃႈမုၼ်း တီႈဢၼ်ထုၵ်ႇမႅၼ်ႈလႄႈ ၽဵင်ႇပဵင်းပဵၼ်ထမ်း ဝႃႈၼႆၶႃႈဢေႃႈ။ ပိူဝ်ႈတႃႇၸၢင်ႈယုၵ်ႉၸၼ်ႉလွင်ႈၽဝၸၢတ်ႈပၢၼ်လႄႈ တိုဝ်ႉတၢင်းဢၼ်ၽဵင်ႇပဵင်းပၼ်လုၵ်ႈဢွၼ်ႇ ၼႂ်းဢၼႃႇၵၢတ်ႈ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉ สำนักงานประชาสัมพันธ์จังหวัดเชียงใหม่ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မိူဝ်ႈလဵဝ် ၶၢဝ်ႇငၢဝ်းတီႈမိူင်းထႆးၶႃႈၼေႃႈ မၼ်းၵေႃႈတေမီးတင်း ၶၢဝ်ႇငၢဝ်းဢၼ်လီတေႃႇပီႈၼွင်ႉႁႅင်းၵၢၼ် လႄႈ ၶၢဝ်ႇငၢဝ်းဢၼ်လီၾၢင်ႉ ဝႃႈသင်ဝႃႈႁဵတ်းၸိူင်ႉၼႆၼေႃႈ။ ဢၼ်လမ်ႇလွင်ႈမၼ်းၼႆႉတႄႉၵေႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼေႃႈ ၼင်ႇႁိုဝ်တေလႆႈႁူႉ ၶိုတ်းတၼ်းငဝ်းလၢႆးၵူႈမိူဝ်ႈဝၼ်းၼၼ်ႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။